ၶၢဝ်ႇဢၼ်ၵႂႃႇႁွင်ႉမၢၼ်ႈမႃးလိုပ်ႈတႆး ၵေႃႈပဵၼ်ဢၢႆႈသႅင်ဝႃႉ ၵပ်းဢၢႆႈသႅင်ၾႃႉ ဢၢႆႈသွင်ၵေႃႉၼႆႉ ဢၢႆႈသွင်တူဝ်ၼႆႉၼႃႇ။ ဢၼ်ၼႆႉ ႁဵတ်းႁႂ်ႈတႆးပေႃးလႆႈတိုၵ်းၵၼ် လႆႈယိုဝ်းၵၼ်တႄႉသေၵေႃႈ ပဵၼ်ဢၢႆႈသွင်တူဝ်ၼႆႉ ဢၼ်ႁဵတ်းမၢၼ်ႈဢဝ်ၶိင်းၵၢင်ႉၶိင်းႁဵင် ၵႂႃႇႁႅမ်ပႅတ်ႈ ၵႂႃႇပေႃႉၵႂႃႇထုပ်ႉၵေႃႈ ပဵၼ်ဢၢႆႈသွင်တူဝ်ၼႆႉ ဢၼ်ၸႂ်ႉၶၢႆႉဝၢၼ်ႈၶၢႆႉဝဵင်း တင်းမိူင်းၵိုင် တင်းႁမ်းငႃးၸိူဝ်းၼႆႉ ၶၢႆႉၶဝ်ႈယူႇၼႂ်းဝဵင်းၸိူဝ်းၼႆႉၵေႃႈ လိုပ်ႈဝၢၼ်ႈပဵၼ်ႁမ်းႁမ်းၼႆႉ မိူၼ်ၼင်ႇတႅပ်းသီႇတႅပ်းမၢၼ်ႈႁဵတ်းၼႂ်းႁဝ်းၼႆႉၵေႃႈ ပဵၼ်ဢၢႆႈသႅင်ဝႃႉ ဢၢႆႈသႅင်ၾႃႉ သွင်တူဝ်ၼႆႉၼႃႇ။ ဢၼ်ႁဵတ်းႁႂ်ႈတႆးပေႃးဢမ်ႇမႅၼ်ႈၵၼ်ၼႆႉ ပေႃးၼႆ ၵေႃႈသမ်ႉဢၢမ်းဝႃႈ သမ်ႉၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၶဝ်ၵူဝ်ၼႆႉၼႃႇ ဝႃႈဢၢႆႈသွင်တူဝ်ၼႆႉၼႃႇ ၼႆၵေႃႈဢၢမ်း ၵေႃႈဢၢမ်းတႄႉ ၼႂ်းၸုမ်း SSPP ၼႆႉ ၶဝ်ၵူဝ်ၵႆႇၼႆႉဝႃႈ ႁိုဝ်ၵေႃႈ ႁဵတ်းႁႂ်ႈႁဝ်းတႆးႁဝ်းၵေႃႈ လႆႈၽိတ်းၵၼ် လႆႈမေႃးၵၼ် ႁဵတ်းႁႂ်ႈ သိုၵ်းသွင်ၸုမ်း ပေႃးဢမ်ႇမႅၼ်ႈၵၼ် ပေႃးၼႆ ပဵၼ်ယွၼ်ႉဢၢႆႈသႅင်ၾႃႉ ၵပ်းဢၢႆႈသႅင်ဝႃႉ မိူဝ်ႈလဵဝ်ၵေႃႈ တိုၵ်ႉပႃးၸိုဝ်ႈၶဝ်တႃႇသေႇ သင်ႇၺူဝ်ႉ ၵမ်ႈၺွပ်း ၶိင်းၵၢင်ႉၶိင်းႁဵင် ၺွပ်းၺူဝ်ႉၼႆႉ ပဵၼ်ၶဝ်သွင်ၵေႃႉၼႆႉၼႃႇ ၵေႃႈဢၢမ်းတႄႉၵၼ် ႁဵတ်းသင် တႆးၼႂ်းပႃႇတီႇမႂ်ႇသုင်ၸိုင်ႈတႆး ယင်းတိုၵ်ႉၵူဝ်ၵႆႇယူႇ ဝၼ်းႁူႉ သူလူဝ်ႇၵိၼ်ၶီႈၶဝ် လႄႈၵေႃႈ ဢၢမ်းတူၺ်းလူး။ ၶဝ်ဢမ်ႇႁဵတ်းပၼ်လွင်ႈလီသင် ပုၼ်ႈတႃႇတႆးသင်ဢိတ်းဢႃႈ။ ႁဵတ်းႁႂ်ႈတႆးႁဝ်းလႆႈၸတ်းလႆႈၽိတ်းမေႃးၵၼ် လွင်ႈတၢင်းၽွမ်ႉႁူမ်ႈတႆးၵေႃႈ ပေႃးဢမ်ႇမႅၼ်ႈၵၼ် ပေႃးဢမ်ႇထုၵ်ႇၵၼ်ၼႃႇ။ သမ်ႉမႃးပဵၼ်ၶၢဝ်ႇၼၼ်ႉလႄႈ ပွၵ်ႈသင် ပွၵ်ႈလႂ် ပွၵ်ႈလႂ် ဝႃႈပဵၼ်ၶၢဝ်ႇဢွၵ်ႇသင် ဝႃႈပဵၼ်ဢၢႆႈသႅင်ဝႃႉ သႅင်ၾႃႉ ဢၼ်မၼ်းတိုၵ်းတီႈလွႆၶူၼ်းလႂ် ဢၢႆႈၼႆႉ ၵဝ်ႁွင်ႉပိူၼ်ႈမႃးလႄႈ ဢၼ်မိူဝ်းလမ်းထိုင်ၵဵင်းတုင်ၵဵင်းတွင်း မိူဝ်းတင်း RCSS ၵေႃႈပဵၼ်မၼ်းဢႃႈ။ ႁဵတ်းႁႂ်ႈတႆးႁဝ်းဢမ်ႇမႅၼ်ႈၵၼ်ၼႆ ပေႃးၼႆ ပဵၼ်ဢၢႆႈတူဝ်ၼႆႉ။ ႁဵတ်းသင်တႆးႁဝ်းသမ်ႉ ၼႂ်းၸုမ်းဢၼ်ပဵၼ်တႆးၸႅတ်ႈ ပဵၼ်ၵူၼ်းလူင် ဢၼ်မီးဢွၵ်းဢေႃ ၼႂ်းပၢႆးဝူၼ်ႉ ပႃႇတီႇမႂ်ႇသုင်ၸိုင်ႈတႆးသူၼၼ်ႉ သူပေႃးဢမ်ႇဢွၵ်ႇပူၼ်ႉလႆႈဢိတ်းဢႃႈ။ ႁဵတ်းႁႂ်ႈတႆးႁဝ်းလႆႈၽိတ်းၵၼ်တႃႇသေႇၼႆႉ။ ၼင်ႇႁိုဝ်ပေႃးတႆးႁဝ်းတေလႆႈလွင်ႈၽွမ်ႉႁူမ်ႈၼႆႉ ပေႃးႁၢပ်ႇလီႁႃလီမႃး ၵမ်းမၢၵ်ႇတႅၵ်ႇ ၺူဝ်ႉၺူဝ်ႉၵၼ်ၼႆႉ ၵူၼ်းႁဵတ်းၵေႃႈပဵၼ်ဢၢႆႈသွင်တူဝ်ၼႆႉ ႁဵတ်းႁႂ်ႈတႆးႁဝ်းလႆႈၽိတ်းၵၼ်တႃႇသေႇၼႆႉ။ သမ်ႉၵႂႃႇၼႄ ဢမ်ႇၵႂႃႇမွၵ်ႇဢၢႆႈလွႆၶေႃ ၺူဝ်ႉၺူဝ်ႉ မႃးၼႄသႂ်ႇၶူဝ်းလၢႆး ယၢင်ႇဢိၼ်းၵေႃႈၼႄၶူဝ်းလၢႆး ႁူး လၢႆးဢၼ်သူႁဵတ်းၼႆႉ မၼ်းဢမ်ႇၸႂ်ႈလၢႆးဢၼ်မိူင်းတႆးဢႃႈ။ ပေႃးၵုမ်ႇမႃးသေၼႆႉတႆးၵၼ်ၼႆႉ ဢၼ်ႁဵတ်းဢဝ်မိူင်းတႆး မိူၼ်တင်းႁဵတ်းႁႂ်ႈ တင်ႈတႄႇႁဵတ်းႁႂ်ႈတႆးႁဝ်း ပေႃးလႆႈၽိတ်းလႆႈမေႃးၵၼ်တႃႇသေႇဢႃႈ။ ႁႂ်ႈမၼ်းပေႃးလႆႈ တႃႇတေႁၵ်ႉၵၼ်ၼႃႇ ႁူမ်ႈၵၼ်ၼႆႉ မၼ်းမီး။ ႁဵတ်းသင်လႃႇၼႆႉ မၼ်းတေၸွမ်းယႃႉၸွမ်းၵဝ်ႈတႄႉ သွင်တူဝ်ၼႆႉၼႃႇ သႅင်ဝႃႉသႅင်ၾႃႉၼႆႉ မၼ်းပဵၼ်သင်။ ၵေႃႈဢၢမ်းမႃး ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ သူဢမ်ႇႁူႉဢေႃႈ ဝူၼ်ႉလႆႈဢိတ်းဢႃႈ ဝႃႈ ဝၢၼ်ႈလွၵ်းလၢႆး သူႁဵတ်းဝၼ်းမိူဝ်ႈၼႆႉ မၼ်းႁဵတ်းတႃႇၽႂ် ဢမ်ႇၼၼ်ၼေႃႈ ၽိုတ်ႉသူဢိုၼ်ငိုၼ်းၶဝ်ႈတွင်ႉသူၵျၢမ်းလၢႆလႄႈ ပိူၼ်ႈဢဝ်ၸိူၵ်ႈလဵၵ်းမတ်ႉၶေႃးသူဝႆႉမူတ်းဝႃႈၼေႃႈ။ ပိူၼ်ႈႁဵတ်းဢတုတ်ႉဢၸၢတ်ႈ ဢဝ်ဢတၢတ်ႈဢၸုၼုင်ႈၽဵတ်ႈဢဝ်သူ ႁဵတ်းပေႃးၸင်းတႆး ႁဵတ်းၸင်းတႆးၼၼ်ႉပႃးၼႃႇ။ ၶဝ်ၵေႃႈဢၢမ်းၼမ်ႉၸႂ်သူတဵင်ႈၵၼ်ၼႃႇ သူႁဵတ်းမႃးပီယၢဝ်းၶၢဝ်းႁိုင်ၼႆႉ ၵေႃႈတေႁၼ် ဢၼ်လီႁဵတ်းဢမ်ႇႁဵတ်းဢႃႈ။ ပွတ်းႁွင်ႇၼႆႉ ပိူၼ်ႈတိုၵ်ႉပိူၼ်ႈႁေႃႈသူဢႃႈ ၵမ်းပေႃးလွင်ႈၸႂ်ႉၵၼ်ႇတေႃး ပေႃးဢမ်ႇၵၼ်ႇတေႃးၼႆႉ လႆႈပဵၼ်သၼႃႇလဵဝ်ၵၼ်ဝႃႈၼႆ။ ပေႃးလွင်ႈႁဵတ်းလီႁဵတ်းယၢင်ႇၼႆႉ သူဢမ်ႇႁတ်းတွပ်ႇႁတ်းထဵင်သင် ယဵၼ်သီႇသီႇ။ ပေႃးမၢၵ်ႇတႅၵ်ႇ ၵေႃႈဝႃႈႁႂ်ႈသူင်ႇဢၼ် သူထူဝ်းမႃးပွတ်းၸၢၼ်းၼႆႉ ၵူၼ်းၼႆႉ သူဢဝ်မႃးပွတ်းၸၢၼ်းၼမ်ၼႃႇႁႅင်း သူဢဝ်မိူဝ်းတၢင်းပွတ်းႁွင်ႇ မိူဝ်းဢဝ်ၼႃႈတီႈသူၸမ်လၢတ်ႈဝႆႉမိူဝ်ႈၼၼ်ႉ သူသမ်ႉမိူဝ်းဢဝ်ၵေႃႈလႆႈ။ သမ်ႉပႆႇမၼ်းၼႆႉ ၶူဝ်းလၢႆးႁဵတ်းႁင်းသူ ႁဵတ်းႁင်းပွႆႇမၢၵ်ႇ သႂ်ႇသူထႅင်ႈ ၼင်ႇႁိုဝ်တေႁွင်ႉၵူၼ်းတၢင်းပွတ်းႁွင်ႇၼႆႉၵႃႈ ပေႃးသူဢဝ် ဢၼ်သူႁိပ်ႈၶူဝ်းလၢႆးၵႂႃႇပဵၼ်သဵၼ်ႈ ၵေႃႈယူႇဝႆႉလႄႈ ဝၼ်းၼိုင်ႈၼႆႉ သူၵေႃႈဢမ်ႇယူႇလႆႈတီႈ။ ၵမ်းလိုၼ်းမႃးၵေႃႈ ပိူၼ်ႈၵေႃႈမႃးၽိုတ်ႉဢဝ် ၽိုတ်ႉဢဝ် ၽိုတ်ႉဢဝ် ၼႆ ထႅင်ႈဢိတ်းၼႆႉ သူဢမ်ႇမီးတီႈယူႇ ပေႃးၸႂ်ႈ ပေႃးပွတ်းႁွင်ႇ ပေႃးၵေႃႈ ပေႃးသူဢဝ်ၵူၼ်းၼႆႉ သူင်ႇမႃးတၢင်းပွတ်းၸၢၼ်းၼႆႉလူး။ လၢႆးပဵၼ်ၼႆ ၶႃႈၽၢၵ်ႇထိုင်ၸုမ်းသူဢိတ်းၼႃႇ သူဢမ်ႇဢွၵ်ႇပူၼ်ႉၼႆႉ ၸိုဝ်ႈသွင်ၵေႃႉၼႆႉ မိူဝ်ႈလႂ်ၵေႃႈ တႆးတေႃႇတိုၵ်းၵၼ်ၼႆႉ ပဵၼ်လႆႈသွင်တူဝ်ၼႆႉၼႃႇ သေၼႆႉ။ ၵေႃႈဢၢမ်းတႄႉ ၵေႃႈဢၢမ်းၼႂ်းၸုမ်း ပၢႆးဝူၼ်ႉသူၼၼ်ႉၼႃႇ ပဵၼ်ၵူၼ်းလူင် ပဵၼ်သၢႆၸိူဝ်ႉၶိူဝ်းတႆးၸၢတ်ႈၸၢၼ်ၵေႃႈမီးယူႇ မီးဢွၵ်ႇဢေႃဝူၼ်ႉၼႆႉၼေႃႈ။ ၼၼ်ႉၼေႃႈ ႁၵ်ႉတူဝ်ၵူဝ်တၢႆလႄႈ ႁဵတ်းဢႃႈ ၸွမ်းပိူၼ်ႈဢီႈသင်လႄႈ ဢီႈသင်ၼၼ်ႉၼႆႉ ၼင်ႇႁိုဝ်ပေႃးလႆႈၵိၼ်ဢဝ်ဝၼ်းလႂ် မၼ်းၵေႃႈဢမ်ႇႁဵတ်းတႃႇပုၼ်ႈတႃႇၸိူဝ်ႉတႃႇၶိူဝ်း တႃႇပေႃႈမႄႈပီႈၼွင်ႉၸိူဝ်ႉၶိူဝ်းတႆး သူဝႃႈၵေႃႈဢၢမ်းလႆႈ ၼႂ်းၸုမ်းသူၼႆႉ။ မိူဝ်ႈလႂ်ၵေႃႈ ႁႃတၢင်းၽိတ်းၼႄႇ ၶူဝ်းလၢႆးၼႆႉ မၼ်းတွၼ်ႈတႃႇၼႄႇသူ ပွၵ်ႈမီးၼႄႇသူလၢႆလၢႆ ႁႃတၢင်းၽိတ်းႁိုဝ် ႁဵတ်းလီလီ။ ၵွပ်ႈၸင်ႇဝႃႈ ၵဝ်ဢမ်ႇႁၵ်ႉပႃႇတီႇမႂ်ႇသုင်တႆး ၵဝ်ႁၵ်ႉဝႆႉၵေႃႈဝႃႈ ၵဝ်ၶႂ်ႈႁႂ်ႈသူဝူၼ်ႉ ပူၼ်ႉလွတ်ႈ ႁႂ်ႈသူဢဝ်ပၢႆးဝူၼ်ႉ တႄႉဝႃႈ တႆးတေႃႇတႆးလႄႈ ၼႄတႆးတေႃႇၵၼ် တီႈလဵဝ် ၶၢဝ်ႇမိူဝ်ႈလႂ်ၵေႃႈ ဢၼ်လီလီ ႁႂ်ႈတႆးႁူမ်ႈၵၼ် ၵၼ်ၼႆၵၼ်ၼႆ လႆႈႁူမ်ႈၸူးၵၼ် လႆႈၵိၼ်ၶဝ်ႈၸွမ်းၵၼ် ဢူႈ ဢမ်ႇမီး ဢမ်ႇမီးသင်။ ဝၼ်းဝၼ်းၵေႃႈ ပဵၼ်ၶၢဝ်ႇမႃးၵေႃႈ ၼႆႉ ၶူဝ်းလၢႆးယွင်ႈယွင်ႈၼႆႉ ဢမ်ႇႁၼ်တၢင်းၼႃႈလႆႈ ဢမ်ႇႁၼ်လွင်ႈလႆႈတႆးၽွမ်ႉႁူမ်ႈၵၼ်လႆႈ။ ၶူဝ်းလၢႆးထွႆထွႆ ဝႃႈဢမ်ႇၶႂ်ႈမီးတီႈယူႇဢႃႈ ဝၼ်းမိူဝ်ႈၼႆႉ သူၵႂႃႇၽိုတ်ႉၵႂႃႇဢိူမ်ႈၸမ်လီလီ ၵႂႃႇလမ်းႁိုဝ်လမ်းလေႃႇၼႆႉ ဢၼ်ၼႆႉ ၽႅၼ်ဢၼ်ၼႆႉ ပေႃးပဵၼ်ၵူၼ်းလူင်တၢင်းတႂ်ႈ ၼူၼ်းဢွၼ်ႇၸိူင်ႉၼၼ် သူၵေႃႈ သူဢမ်ႇဝူၼ်ႉလႆႈယဝ်ႉ လၢႆးသူ ပိူၼ်ႈႁဵတ်းတၢင်းသူ ဝၼ်းမိူဝ်ႈၼႆႉ။ ပွတ်းႁွင်ႇၼႆႉ သူတူၺ်းပွတ်းႁွင်ႇဢႃႈ ငၢႆႈငၢႆႈၵူၺ်း ဢမ်ႇလႆႈသင်ဢႃႈဝႃႈ ဢမ်ႇတေလိူဝ်လႆႈ ဝၼ်းမိူဝ်ႈၼႆႉ။ ပိူၼ်ႈႁဵတ်းတၢင်းၸိူဝ်ႉၶိူဝ်းတႆးႁဝ်း ပိူၼ်ႈၼၼ်ႉ ပၢၼ်ဢမ်ႇမီးတီႈယူႇတီႈသဝ်းယဝ်ႉၼႆႉ။ ထတ်းသၢင်တူၺ်းလႆႈ ဝၼ်းမိူဝ်ႈၼႆႉ လႆႈၸုမ်းသူၼႆႉ မႂ်ႇသုင်ၶႃႈ။